လုၵ်ႈတေၵႂႃႇၶိုၼ်ႈႁဵၼ်းၼႆႉႁႃႉ။ ၵႂႃႇဝၼ်းၼၼ်ႉ ပေႃႈတေၵႂႃႇသူင်ႇ။ ၵႂႃႇသူင်ႇ ၵႂႃႇသူင်ႇႁႅင်းၵဝ်ႁၼ်တၢင်းၵႂႃႇလူး။ မိူဝ်ႈၼႆႉတေၵႂႃႇသူင်ႇၵေႃႈ ဢၢႆပိူၼ်ႈၵေႃႈ ၶႂ်ႈလႅပ်ႈငႅပ်ႈႁႂ်ႈၼႃႇ။ တႃႇပေႃႈဢဝ်ငိုၼ်းမႃးပၼ်ၵဝ်လႃႈ။ ပေႃႈ တေၵႂႃႇၶၢႆယုၵ်ႉယၵ်ႉမႃး မိူဝ်ႈၵႆႈ တေလႆႈငိုၼ်းၶႃႈၼႃႈၼႆႉ လုၵ်ႈဢိူၺ်း။ ႁႃႉ တူဝ် တင်းတူဝ်တင်းၸႂ် မီးၵႃႈၼႆႉၵႃႈၼႆႉ။ မီးၼၼ်ႉလႄႈဝႃႈ လုၵ်ႈ ၼႆႉပႆႇလႆႈၶၢႆထႅင်ႈၼႆႉ။ ဢဝ်လွႆးလွႆး လုၵ်ႈဢိူၺ်း။ မီးၼႆႉၵေႃႈ တေပေႃးၵိၼ်သင်လႆႈမႃး။ ၵဵပ်းၶူတ်ႇၶၢႆၵေႃႈ လူးမေႃႈ တေႁိမေႃမီးငိုၼ်းမေႃႈ။ ဢေႃႈ မိူဝ်ႈၼႆႉလႆႈၶႃႈၼႃႈဢႃႈ။ ဢေႃႈ။ ၵႂၢမ်းလႆႈၵႃႈၼႆႉၶႃႈ မိူဝ်ႈၼႆႉ။ လႆႈၶႃႈၼႃႈဢႃႈ။ ၶႃႈၸၢင်ႈတၢင်းၼၵ်းမိူဝ်ႈၼႆႉ ပၼ်တၢမ်းၼၼ်ႉၼႃႇၶႃႈ။ ဢေႃႈ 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 ယိၼ်းၸူမ်းၶႃႈ။ ႁဵတ်းမိူဝ်ႈၼၼ်ႉၼႃႇ။ ပေႃးမီးထႅင်ႈ ဢဝ်မႃးထႅင်ႈၶႃႈၼႃႇ။ ဢေႃႈ ဢေႃႈ ဢေႃႈ။ မႃးဝႃႈလုၵ်ႈ ၼႆႉမႃးမႃႉ ပေႃႈတိုၵ်ႉတူမ်ႈမႃးလႄႈ လိူတ်ႇလိူတ်ႇၼႆႉၼႆႉလုၵ်ႈ မႃးၵိၼ်မႃးမႃႉဢႃႈ။ မႃးမႃႉထႅင်ႈဝႃႈ မႃးမႃႉ မႃးမႃႉ ၼိူဝ်ႉၼိူဝ်ႉပႃပႃၼႆႉ ဢမ်ႇတွၼ်ႉသိုဝ်ႉၵိၼ်ႁႃႉပေႃႈ။ ဢိူဝ်ႈ ၵိၼ်ၵွၼ်ႇၼႄႈလုၵ်ႈ ၼႆႉပေႃႈတိုၵ်ႉႁႃလုၵ်ႈမႃးဝႆႉၼႆႉ ပေႃးမီးငိုၼ်း ႁဝ်းၵေႃႈသိုဝ်ႉၵိၼ်ဢၼ်လီဢၼ်ဝၢၼ်ၼေႃႈလုၵ်ႈၼေႃႈ။ ဢႃႈ လူဝ်ႇ ပေႃႈၶႂ်ႈၵိၼ်ႁႃႉ မႃးမႃႉၼႆႉ ၵိၼ်ၵေႃႉလဵဝ်ၼၼ်ႉၵေႃႈ ၵမ်းၵိၼ် ႁႃၵိၼ်လဝ်ႈၵေႃႈ မႆႈလူမႃး။ မဝ်တၢင်းႁၵ်ႉၼႆႉ ပဵၼ်ၼၼ်ပေႉ ဢေႈ ၶႅပ်းတိၼ် သွၵ်ႈတိၼ်ၵွၼ်ႇလႄႈၼႆႉမႃး ဢလူဝ်း ႁိူဝ်ႉ ဢၢႆႈလုၵ်ႈၸၢႆး လုၵ်ႈ ႁိူၺ်း မႃးလႄႈလုၵ်ႈ ပေႃႈဢိူၺ်ၼႆႉ လုၵ်ႈ ပေႃႈဢိူၺ်ၼႆႉ လုၵ်ႈၵေႃႈမဝ်းလႄႈမႃးၼႆႉလုၵ်ႈ။ ဢလူၺ်း မဝ်းပႅတ်ႈႁၢင်ႈပႅတ်ႈတူဝ်ၼႆႉလႃႇလုၵ်ႈ။ မႃးပဵၼ်ၽႂ်ၼႃႇ မၼ်းလၵ်ႉသွၵ်ႈၵိၼ်ၵေႃႈ။ မႃးလႄႈလုၵ်ႈ ပေႃႈ မႃးလႄႈ။ ဢလူၺ်း မႃးပႅတ်ႈၵိၼ်လႄႈမႃးၼႆႉလုၵ်ႈ မႃးဝၼ်းၼႆႉလႃႇလုၵ်ႈ။ ပဵၼ်ၽႂ်လၵ်ႉသွၵ်ႈၵိၼ်ယူႇၼႆႉ။ သွၵ်ႈၵိၼ်ၼႆႉ ပေႃႈမိူဝ်းလႄႈၼႆႉလုၵ်ႈ။ မီးၼႆႉ ၵူၼ်းလႃႇပေႃႈဢႃႈ။ ဢဝ်ပဵၼ်ပေႃႈမိူဝ်းၼႆႉလုၵ်ႈ။ ဢၼ်ၼႆႉ ဢူဝ်ႈ တွင်းႁိူဝ်ႈလႃႈ။ ဢေႃႈလႄႈ။ ဢၢႆႈယုမ်ႉ ပေႃႈ ယုမ်ႉ ပေႃႈမႂ်းဢႃႈ။ ပေႃႈၵေႃႈသင်။ ပေႃႈမႂ်းဢႃႈ မၼ်းတၢႆယဝ်ႉဢႃႈ မိူဝ်ႈၵၢင်ၼႂ်ဢႃႈ။ မၼ်းၵေႃႈၵဵပ်းၶူတ်ႇၸွမ်းတၢင်းဢႃႈ မီးၵူၼ်းမဝ်းလဝ်ႈဢႃႈ ၶီႇၵႃးမႃးၽႃႇဢႃႈ တၢႆယဝ်ႉဢႃႈ။ ၸဝ်ႈမၼ်းမီးလႄႈ မိူဝ်ႈလဵဝ်မၼ်းၽႃႇၵႃႈလႂ်ဢႃႈ။ ၼွၼ်းၵေႃႈမႆႈမွင်ၼႆႉ။ လုၵ်ႈၸၢႆး ငိုၼ်းဢၼ်ၼႆႉ လုၵ်ႈဢဝ်ၵႂႃႇသိုဝ်ႉ ဢၼ်လုၵ်ႈၶႂ်ႈလႆႈၶႂ်ႈၵိၼ်ၼၼ်ႉလႄႈၼႃႈ။ ပေႃႈမီးပၼ်လုၵ်ႈၶႃႈၼႆႉၵူၺ်း ၶႂၢင်းပၼ်ပေႃႈလႄႈၼႃႈ။ တီႈပေႃႈလုမ်းလႃးလုၵ်ႈ ဢမ်ႇလႆႈတဵမ်ထူၼ်ႈၸိူင်ႉၼင်ႇပိူၼ်ႈ။ ပေႃႈ လုၵ်ႈၵၼ်ႇတေႃးသေလႃႈ၊ ပဵၼ်တၢင်းၽိတ်းလုၵ်ႈၵူၺ်း၊ လုၵ်ႈၼႆႉမၼ်းၵႅၵ်ႉတႄႉတႄႉယဝ်ႉ။ ပေႃႈႁၵ်ႉလုၵ်ႈပေႃးထၢၼ်ႇၼႆႉ လုၵ်ႈသမ်ႉၵုမ်ႇထၢင်ႇလဵၵ်ႉပေႃႈၵူၺ်း၊ ၵုမ်ႇဝူၼ်ႉဝႃႈ ပေႃႈဢမ်ႇလီထၢၼ်ႇပေႃႈမႄႈပိူၼ်ႈ၊ ဢမ်ႇမီးပၼ်လုၵ်ႈထၢၼ်ႇပေႃႈမႄႈပိူၼ်ႈ။ လုၵ်ႈဢမ်ႇႁူႉသေဢိတ်း ဝႃႈၵႃႈပူၼ်ႉမႃး ဢၼ်ပေႃႈပၼ်မႃးၼၼ်ႉ ပဵၼ်တင်းမူတ်းတီႈပေႃႈမီးယဝ်ႉ။ ပေႃႈၼႆႉႁၵ်ႉလုၵ်ႈသေပိူၼ်ႈယဝ်ႉ။